မီးၵူၼ်းထၢမ်မႃးၼမ်ၶႃႈဝႃႈ လွင်ႈၸုမ်းမႅၼ်ႇယူႇ ၵႂႃႇသိုဝ်ႉၶၢႆၵူၼ်းပွၵ်ႈၼႆႉ ပဵၼ်ႁိုဝ်ၽွင်ႈ၊ ၸုမ်းလီႇဝႃႇပူး လႆႈၽႂ်ယဝ်ႉလၢႆၵေႃႉ၊ ၸုမ်းမႅၼ်ႇၸိတီႇလူး လႆႈမႃးၽႂ်ၽွင်ႈၼႆ။ ဢူဝ်ႇၶေႇ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၶႃႈ ၶၢဝ်ႇပိၵ်ႉသိၵ်ႉ ပရီးမီးယႃးလိၵ်ႉၶႃႈၼေႃႈ မီးလွင်ႈလီသူၼ်ၸႂ် ၽႂ်သိုဝ်ႉၽႂ် လႆႈၽႂ်ၽွင်ႈၼႆ မႃးဢပ်ႉတဵတ်ႉၵႂႃႇၸွမ်းၵၼ်ဢၼ်ၼႆႉၶႃႈ။ ဢွၼ်တၢင်းသုတ်းၶႃႈ ဢွၼ်ပီႈၼွင်ႉၶဝ်မႃးတူၺ်းတီႈၸုမ်းမႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉၶႃႈ တီႈပေႃႇရိသတ်းၼမ် ဢွၼ်ၵၼ်ထၢမ်မႃးၼမ်ၼႃႇဝႃႈ ၵႂႃႇသိုဝ်ႉၶၢႆၵူၼ်းပွၵ်ႈၼႆႉ တူင်ႉၼိုင်လႆႈၸိုင်ၽွင်ႈၼႆ။ ဢူဝ်ႇၶေႇၶႃႈ တေမႃးလၢတ်ႈၵေႃႈ တိုၵ်ႉမိူၼ်ၵဝ်ႇယူႇၶႃႈ။ ဢၼ်လႆႈမႃးယဝ်ႉၵေႃႉလဵဝ်ၼၼ်ႉၼႆႉ ပဵၼ် မႃႇထေႇဢုတ်ႉ ၵုၼ်ႇယႃႇၶႃႈ လႆႈမႃးတီႈၸုမ်းဝူၵ်ႉႁႅမ်ႇတၼ်ႇ ၵႃႈတူဝ် 62,500,000 ပွင်ႇၼႆၶႃႈ။ ဢၼ်ၼႆႉၼႄႈၼွၼ်း 100% ယဝ်ႉ တေမႃးပဵၼ်ၵူၼ်းၼႂ်းၸုမ်း မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉၶႃႈ။ လႄႈ ဢၼ်ၸမ်တေလႆႈယဝ်ႉထႅင်ႈၵေႃႉၼိုင်ႈၶႃႈ ပဵၼ် ပရႅၼ်ႇ ဢမ်ႇပႆႇမူဝ်ႇၶႃႈ ၵူၼ်းလဵၼ်ႈတႅဝ်းၼႃႈၸုမ်း ပရႅၼ်ႉၾွတ်ႉၼႆၶႃႈ။ ဢၼ်ၼႆႉယူႇတီႈ ဢမ်ႇပႆႇမူဝ်ႇ လႄႈတင်းၸုမ်းမႅၼ်ႇယူႇၼႆႉ တူၵ်းလူင်းၵၼ်မႃးလၢႆႁိုင်ယဝ်ႉ။ ၵမ်းၼႆႉသမ်ႉ ယူႇတီႈတင်းသွင်ၽၢႆႇ ၸုမ်းပရႅၼ်ႉၾွတ်ႉ လႄႈတင်းၸုမ်းမႅၼ်ႇယူႇၼႆႉၼႆ တိုၵ်ႉဢုပ်ႇၵုမ်ၵၼ် ပဵၼ်ၶၵ်ႉတွၼ်ႈသုတ်းထၢႆႉၼႆၶႃႈၼေႃႈ။ ၶၵ်ႉတွၼ်ႈၵမ်းသုတ်း ဝႃႈ တေသိုပ်ႇၵႂႃႇၸိူင်ႉႁိုဝ်ၼႆၶႃႈၼႃႇ။ ၵေႃႈယုမ်ႇဝႃႈ ၸုမ်းမႅၼ်ႇယူႇ တေလႆႈဢမ်ႇပႆႇမူဝ်ႇယူႇၶႃႈၼေႃႈ လိုၼ်းသုတ်းၶႃႈၼႃႇ။ ယဝ်ႉၵေႃႈ မီးၶၢဝ်ႇဝၢင်းဝႅင်းၶဝ်ႈမႃးထႅင်ႈဝႃႈ ၸုမ်းမႅၼ်ႇယူႇၶႃႈ မၢႆတႃဝႆႉတီႈ ဢူဝ်ႇလီႇဝႃႇၵိင်း ၵူၼ်းလဵၼ်ႈတႅဝ်းၼႃႈၸုမ်း ဢႅတ်ႉသတၼ်ႇဝီးလႃးၶႃႈ။ မၼ်းမီးၶေႃႈလႅၵ်ႈလၢႆႈဝႃႈ ပေႃး ရတ်ႉသမုတ်ႉ ႁွႆးလုၼ်း ၶၢႆႉဢွၵ်ႇၸုမ်းမႅၼ်ႇယူႇၵႂႃႇၵွၼ်ႇ ၸုမ်းမႅၼ်ႇယူႇ ၸင်ႇတေသိုဝ်ႉဢဝ် ဢူဝ်ႇလီႇဝႃႇၵိင်းၼႆ သိုဝ်ႇၶၢဝ်ႇ လေႃးလီႇဝိတ်ႉဝဵဝ်းၶႃႈၼေႃႈ တီႈဢႅတ်ႉလႅၼ်ႇတိၵ်ႉ ႁၢႆးငၢၼ်းၼႄၼင်ႇၼႆၶႃႈ။ ၵမ်းၼႆႉသမ်ႉ လွင်ႈဢွၵ်ႇၶႃႈ ပေႃးဝႃႈသိုဝ်ႉဢဝ် ဢမ်ႇပႆႇမူဝ်ႇ လႄႈတင်း မႃႇထေႇဢုတ်ႉ ၵုၼ်ႇယႃႇ လႆႈမႃးယဝ်ႉ ပေႃးၼႆ ၵမ်းၼႆႉ တေလႆႈသိုဝ်ႉလႆႈၵူၼ်းလဵၼ်ႈထႅင်ႈၼၼ်ႉၼႆ မီးငိုၼ်းယဝ်ႉၶႃႈ။ ၼင်ႇႁိုဝ်တေသိုဝ်ႉလႆႈ လူဝ်ႇလႆႈၶၢႆၵူၼ်းလဵၼ်ႈဢွၵ်ႇ ၼၼ်ႉၵေႃႈ ယၢမ်းလဵဝ် ရႅတ်ႉၾွတ်ႉ ဢႅၼ်ႇโทนี သၢၼ်ႇၶျူဝ်ႇ ၵႃႇၼႃႇၶျူဝ်ႇၶႃႈ။ ၸိူဝ်းၼႆႉၼႆ မီးၶၢဝ်ႇ တေၶၢႆၶႃႈၼေႃႈ။ ၵူၺ်းၵႃႈ ပႆႇမီးၵူၼ်းသိုဝ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၶႃႈၼႃႇ။ လွင်ႈၵႃႇၼႃႇၶျူဝ်ႇၶႃႈ တီႈလၢႆလၢႆၵေႃႉ ယွၼ်းတၢင်းႁၼ်ထိုင်မႃးဝႃႈၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ် ၵႃႇၼႃႇၶျူဝ်ႇၶႃႈဝႃႈ သဵၼ်ႈတၢင်းမႅၼ်ႇယူႇလႄႈ ၵႃႇၼႃႇၶျူဝ်ႇ မၼ်းသုတ်းသဵင်ႈယဝ်ႉၶႃႈၼႃႇ။ ၵႃႇၼႃႇၶျူဝ်ႇ ပေႃးဝႃႈတေသိုပ်ႇယူႇႁဵတ်းၼႆၼႆ မၼ်းတေႁဵတ်းႁႂ်ႈၸၢတ်ႈပၢၼ်ၵူၼ်းလဵၼ်ႈမၢၵ်ႇၼင်မၼ်း ထွႆလူင်း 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 တူၵ်းတႅမ်ႇၵႂႃႇတိၵ်းတိၵ်းၶႃႈ။ ဢမ်ႇၸႂ်ႈဝႃႈ ၶႃႈဢမ်ႇလႆႈၸႂ်ၵႃႇၼႃႇၶျူဝ်ႇ တီႈတႄႉမၼ်း ၶႃႈပဵၼ်ၵူၼ်းလႆႈၸႂ်ၵႃႇၼႃႇၶျူဝ်ႇၼႃႇ။ ယၢမ်ႈဢဝ်ႁၢင်ႈၵႃႇၼႃႇၶျူဝ်ႇ သႂ်ႇဝႆႉၼႃႈၾူၼ်း တင်းႁိုင်လူးၵွၼ်ႇ။ ၵူၺ်းၵႃႈဝႃႈၼႆ လၢႆးယူႇလၢႆးသဝ်း လၢႆးဝႆႉဝၢင်းၸႂ် ၵႃႇၼႃႇၶျူဝ်ႇ မၼ်းဢမ်ႇပႆႇထုၵ်ႇမႅၼ်ႈၶႃႈၼေႃႈ။ လၢႆလၢႆလွင်ႈၶႃႈ လႆႈႁၼ်တီႈမၼ်း လႃႇၶိုၼ်း ၵူၼ်းၼႆႉၶူးလၢႆး ၼႆသင် လွင်ႈဢၼ်သိုဝ်ႇၶၢဝ်ႇၶဝ်လၢတ်ႈထိုင် လွင်ႈဢၼ်ဢမ်ႇလီ ဢေႇရိၵ်ႉ ထႅၼ်ႇႁၵ်ႉ မၼ်းၵေႃႈၵႂႃႇၼဵၵ်းလၢႆႉပၼ်၊ လွင်ႈရူဝ်ႇၼႄႇတူဝ်ႇ လၢတ်ႈထိုင်လွင်ႈတီႈၸုမ်းမႅၼ်ႇယူႇဢမ်ႇလီ မၼ်းၵေႃႈၵႂႃႇၼဵၵ်းလၢႆႉပၼ်ၶႃႈ။ ၸိူဝ်းၼႆႉ တၢင်ႇမိူင်းၶဝ်ၶႃႈၼႃႇ ပိူၼ်ႈသီးရီးယႅတ်ႉ ပိူၼ်ႈဝႆႉၼမ်ႉၼၵ်းၼႃႇ။ ၵွပ်ႈပိူဝ်ႈၼၼ်လႄႈ သဵၼ်ႈတၢင်းၵႃႇၼႃႇၶျူဝ်ႇလႄႈ ၸုမ်းမႅၼ်ႇယူႇ မၼ်းသုတ်းသဵင်ႈလူင်းယဝ်ႉၶႃႈ ႁၼ်ထိုင်ၼင်ႇၼႆၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ သိုပ်ႇမႃးတူၺ်းတီႈၸုမ်းလီႇဝႃႇပူး ဢႃႇၼေႃႈ ၸဝ်ႈၶွင်ၵွၵ်းသူး ပရီးမီးယႃးလိၵ်ႉ မိူဝ်ႈပီပူၼ်ႉမႃးၼႆႉၶႃႈ ၵေႃႈလႆႈမႃးယဝ်ႉ ၵူၼ်းလဵၼ်ႈလၢႆလၢႆၵေႃႉ ဢႃႇၼႃႇ။ ၼႂ်းပီၼႆႉ ၸုမ်းလီႇဝႃႇပူး ၸႂ်ႉငိုၼ်းၼမ်သဵင်ႈၵႂႃႇ 200 လၢၼ်ႉပၢႆ မၼ်းလူဝ်ႇလႆႈပဵၼ်ၼႆၶႃႈ ၸုမ်းလီႇဝႃႇပူး။ ၵွပ်ႈပိူဝ်ႈပီပူၼ်ႉမႃးၼၼ်ႉၼႆႉ လႆႈၵူၼ်းလဵၼ်ႈၼႆႉၼေႃႈ။ ၵမ်းၼႆႉ တီႈၸုမ်းလီႇဝႃႇပူးၶဝ်လႆႈမႃးၼႂ်းပီၼႆႉၶႃႈ ၸဝ်ႈၵူဝ်းမႃႇ မႃႇတႃႇသီႇလီႇၶႃႈ ဢၼ်ၼႆႉ သိုဝ်ႉဝႆႉၸဵမ်ပီၵၢႆၶႃႈ ၵႃႈတူဝ်မွၵ်ႈ 40 လၢၼ်ႉယူႇရူဝ်ႇၶႃႈၼေႃႈ။ ယဝ်ႉၵေႃႈ ၸရႄႇမီႇ ၽရိမ်ႇပွင်ႇ ၵူၼ်းလဵၼ်ႈတႅဝ်းလင်ၽၢႆႇၶႂႃ ၸုမ်းလဵဝ်ႇဝႃႇၶူးသိၼ်ႇ သိုဝ်ႉမႃးတႅၼ်းတီႈ ဢႃႇၼူဝ်းၶႃႈ ၵႃႈတူဝ် 34 လၢၼ်ႉပွင်ႇၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈ ၽေႇလွင်ႇဝႅတ်ႉၶႃႈ ၵူၼ်းလဵၼ်ႈတႅဝ်းၵၢင် ၸုမ်းလဵဝ်ႇဝႃႇၶူးသိၼ်ႇ ဢၼ်ၼႆႉ လႆႈမႃးလူၺ်ႈၵႃႈတူဝ် ပဵၼ်လၵ်းၸဵင်မႂ်ႇ ပရီးမီးယႃးလိၵ်ႉ ပဵၼ်လၵ်းၸဵင်မႂ်ႇ ၸုမ်းလီႇဝႃႇပူး ဝႃႈၵႃႈတူဝ်ၵႃႈသေပိူၼ်ႈ 129 လၢၼ်ႉယူႇရူဝ်ႇၼႆၶႃႈၼႃႇ ၽေႇလွင်ႇဝႅတ်ႉၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၶႃႈ မီႇလွတ်ႉ ၶိူဝ်ႇၶႅတ်ႉၶႃႈၼေႃႈ ၵူၼ်းလဵၼ်ႈတႅဝ်းလင် ၸုမ်းပုင်းမွၵ်ႉ ဢၼ်ၼႆႉ လႆႈမႃးလူၺ်ႈ ၵႃႈတူဝ် 48 လၢၼ်ႉယူႇရူဝ်ႇ ပေႃးပဵၼ်ငိုၼ်းပွင်ႇၵေႃႈ မွၵ်ႈ 40 လၢၼ်ႉပွင်ႇၼႆၶႃႈၼႃႇ ၸုမ်းလီႇဝႃႇပူးၶႃႈ။ ၵမ်းၼႆႉသမ်ႉ ဢၼ်ပွႆႇဢွၵ်ႇၵေႃႈ မီးၶၢဝ်ႇၶႃႈဝႃႈ ၸရေႇၵွၼ်ႇသႃႇ ၵူၼ်းလဵၼ်ႈတႅဝ်းလင်ၶႃႈၼေႃႈ တေၶၢႆပၼ်ၸုမ်းလီႇဝႃႇၶူးသိၼ်ႇၶႃႈ။ ဢၼ်တူဝ်ႇရူဝ်ႇပႃႇသၼ်ႇၶႃႈ ၶၢႆပၼ်ၸုမ်းဢႅတ်ႉလႅတ်ႉတီႇၵူဝ်ႇမႃႇတရိတ်ႉ ယဝ်ႉၵေႃႈ ႁႃႇဝီႇ ဢေႇလႅတ်ႉၶႃႈ ၼႆႉၵေႃႈမီးၶၢဝ်ႇဝႃႈ တေဢွၵ်ႇၸုမ်းလီႇဝႃႇပူးၵႂႃႇၼႆၶႃႈ။ ဢၼ်ၼႆႉပဵၼ်လွင်ႈၸုမ်းလီႇဝႃႇပူးၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ သိုပ်ႇမႃးလၢတ်ႈလွင်ႈၸုမ်းၶျႄးသီးၶႃႈ။ ဢူဝ်းႁူဝ်း ၶျႄးသီးၵေႃႈ ဢမ်ႇၵိုတ်းဢမ်ႇလိုဝ်ႈ လွင်ႈသိုဝ်ႉၶၢႆၵူၼ်း သိုဝ်ႉၼမ်ယူႇၵူႈပီယူႇယဝ်ႉၶႃႈ။ ထိုင်တီႈမီးၶႅပ်းႁၢင်ႈဢွၵ်ႇမႃးဝႃႈ ၸုမ်းၶျႄးသီး ဢႃႇၼေႃႈ ယူႇၼႂ်းလုမ်းႁွင်ႈႁဵတ်းၵၢၼ်ၼၼ်ႉၼႆ ပေႃးတဵမ်ၵႂႃႇသဵင်ႈ ပေႃးဢမ်ႇမီးတီႈၼင်ႈ ပဵၼ်ၼၼ်ၶႃႈ။ 2 ဝၼ်းပူၼ်ႉမႃးၼႆႉ လႆႈသွင်ၵေႃႉၶႃႈ။ ၵေႃႉၼိုင်ႈပဵၼ် ၸႄႇမီႇ ၵိတ်ႉထဵၼ်ႇ ၼႆၶႃႈ ၵူၼ်းလဵၼ်ႈတႅဝ်းၼႃႈၸုမ်းတွတ်ႉမုၼ်ႇ ဢၼ်ၼၼ်ႉပဵၼ်ၵူၼ်းမိူင်းဢင်းၵိတ်ႉၵူၺ်းၼင်ႇၵဝ်ႇ ၵႃႈတူဝ်ယူႇတီႈမွၵ်ႈ 37 လၢၼ်ႉပွင်ႇၼႆၶႃႈ။ ထႅင်ႈၵေႃႉၼိုင်ႈၶႃႈ ၸဝ်ႈပေႇတရူဝ်ႇ ၵူၼ်းလဵၼ်ႈတႅဝ်းၼႃႈၸုမ်းပရၢႆႉတၼ်ႇၶႃႈ။ ဢၼ်ၼႆႉၵေႃႈ တိုၵ်ႉလႆႈမႃး ယဝ်ႉၵေႃႈတေလူင်းလၢႆးမိုဝ်းၵၼ်ႁဵတ်း တေဢဝ်ၵႂႃႇလဵၼ်ႈၸွမ်းၽီႇၾႃႇ ဝိူဝ်းၶပ်ႉ တီႈဢမေႇရိၵႃႇၼႆၶႃႈ။ ၸဝ်ႈပေႇတရူဝ်ႇ လူၺ်ႈၵႃႈတူဝ် 56 လၢၼ်ႉပွင်ႇၼႆၶႃႈၼႃႇ မွၵ်ႈၼၼ်ႉၶႃႈ။ ပိူဝ်ႈတႃႇတီႈၶျႄးသီးၶဝ်သိုဝ်ႉမႃးၶႃႈၼေႃႈ။ ၶျႄးသီးသိုဝ်ႉတီႈပရၢႆႉတၼ်ႇၼႆႉၼမ်ၶႃႈ။ တင်ႈတႄႇ မၢႆႉသဵၵ်ႉ ၵႆႇသေႇတူဝ်ႇၶႃႈ 116 လၢၼ်ႉပွင်ႇ ဢဝ်ပႃးတင်း မၢၵ်ႉၶူဝ်ႇ ၵူဝ်ႇရီးယႃး 60 လၢၼ်ႉၼႃႇၼေႃႈ။ သိုဝ်ႉမႃးလၢႆလၢႆၵေႃႉ ၵေႃႈလႆႈဝႃႈပဵၼ် ပေႃႈၵႃႉမႄႈၵႃႉ လုၵ်ႈၶၢႆၵၼ် ပိူဝ်ႈတႃႇပရၢႆႉတၼ်ႇလႄႈ ၶျႄးသီးၶႃႈၼႃႇ။ ၵေႃႈ ၼႂ်းပီၼႆႉၵေႃႈ လႆႈမႃးယဝ်ႉ ႁူၵ်းၵေႃႉမိူၼ်ၵၼ်ၶႃႈ ယဝ်ႉသီႇ။ ၵေႃႈလႆႈသိုပ်ႇမႃးတူၺ်း သပၢႆးၼိုင်ႈၶႃႈ။ လၢႆလၢႆၵေႃႉထၢမ်မႃး ပီႈၸၢႆးသပၢႆးၶဝ် မီးၶၢဝ်ႇဝႃႈ ၶႂ်ႈလႆႈတူဝ် မူဝ်ႇႁႃႇမႅတ်ႉ ၵူႇတုတ်ႉၶႃႈၼႃႇ ၵူၼ်းလဵၼ်ႈတႅဝ်းၼႃႈၸုမ်း ဝႅတ်ႉႁႅမ်းၼႆႉၶႃႈ။ ဢၼ်ၼႆႉ ၵူႇတုတ်ႉ တေတတ်းသိၼ်ၸႂ်ဝႃႈ တေၶၢႆႉမႃးတီႈၸုမ်းသပၢႆး ၵူၺ်းၵႃႈဝႃႈ ယူႇတီႈသွင်ၸုမ်းၶႃႈ ၸုမ်းသပၢႆးတင်းၸုမ်းဝႅတ်ႉႁႅမ်း လူဝ်ႇလႆႈဢုပ်ႇၵုမ်လွင်ႈၵႃႈတူဝ်ၵၼ်ၵွၼ်ႇၶႃႈ။ ၵမ်းၼႆႉ မႃးတူၺ်းတီႈၸုမ်း ဢႃႇသႄႇၼႄႇ ဢႃႇသႄႇၼႄႇၶႃႈ။ ဢမ်ႇမီးၶၢဝ်ႇလီသေၵူၼ်းလဵၼ်ႈထႅဝ်ၼႃႈၶႃႈ။ ၼႂ်းပီၼႆႉ ဢႃႇသႄႇၼႄႇ ၸဝ်ႈၶူးၵေႃႈလႆႈမႃးၶႃႈ ၵေႇပႃႉတီႈၸုမ်းၶျႄးသီး ထႅဝ်လင်ၵေႃႈလႆႈမႃးၶႃႈ ထႅဝ်ၵၢင်လႆႈမႃးသွင်ၵေႃႉၶႃႈ ၶရိတ်ႉသတႅၼ်ႇ ၼေႃးၵၢတ်ႉ လႄႈတင်း သူႇပီႇမႅၼ်ႇတီႇ။ ၵမ်းၼႆႉ ၵူၼ်းလဵၼ်ႈပိၵ်ႇၵေႃႈလႆႈမႃး ၸမ်တေလႆႈမႃးၶႃႈ ဢမ်ႇပႆႇလႆႈမႃး ၵူၺ်းၵႃႈဝႃႈ ၸမ်တေယဝ်ႉၶႃႈ။ ဢၼ်ၼၼ်ႉၵေႃႈပဵၼ် ဢေႇသေႇၼႆႉၶႃႈ တီႈၸုမ်းၶရိတ်ႉသတႅၼ်ႇပႄးလဵတ်ႉ တီႈသႂ်ႇသိူဝ်ႈမၢႆ 10 ၼၼ်ႉၶႃႈ ၶႅၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းလဵၼ်ႈထႅဝ်ၼႃႈ ဢမ်ႇမီးၶၢဝ်ႇတေသိုဝ်ႉ။ ဢၼ်ၼႆႉပဵၼ်လွင်ႈၶၢဝ်ႇၸုမ်းဢႃႇသႄႇၼႄႇၶႃႈ။ မႃးတီႈၸုမ်းမႅၼ်ႇသီးတီးၶႃႈ။ ဢူဝ်းႁူဝ်း တိုၵ်ႉတူၵ်းၸၼ်ႉၵႂႃႇ မိူဝ်ႈၵၢင်ၼႂ်ၸဝ်ႉဝူၼ်ႉမႃးၼႆႉၶႃႈၼႃႇ။ ၼႂ်းပီၼႆႉ လႆႈမႃးယဝ်ႉ ၵူၼ်းလဵၼ်ႈသီႇၵေႃႉမိူၼ်ၵၼ်။ တင်ႈတႄႇ ပႃႇတီႇၼေႇလီႇ ၸဝ်ႈၶူး လႆႈမႃးတီႈၸုမ်းၶျႄးသီးၶႃႈ ႁူမ်ႈပႃးတင်း လႄႇယၢၼ်ႇသၵီႇ တီႈၸုမ်းလႆႈယူႇ ဢၼ်ၼႆႉ ၵႃႈတူဝ် 33 လၢၼ်ႉပွင်ႇ ဝႆႉပဵၼ်ၶွင်လီ လဵၼ်ႈလီ ၵတ်ႉၶႅၼ်ႇၼႄႈၼွၼ်းၶႃႈ ဢသၢၵ်ႈတႄႉ 21 ပီၵူၺ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈ တီႇသၼီႇ လၢႆႇတိူဝ်ႇ ၼႆၶႃႈ ၵူၼ်းလဵၼ်ႈတႅဝ်းၵၢင် ၸုမ်း AC မီႇလၢၼ်ႇ လႆႈမႃးလူၺ်ႈၵႃႈတူဝ် 60 လၢၼ်ႉၶႃႈ။ ယဝ်ႉၵေႃႈ ရၢႆႇယၢၼ်ႇ ဢႅတ်ႉၼူဝ်ႇရီႇ ၵႃႈတူဝ် 30 လၢၼ်ႉ တီႈၸုမ်းမႅၼ်ႇသီးတီးၶဝ်လႆႈမႃး။ ယဝ်ႉၵေႃႈ တူၵ်းၸၼ်ႉၵႂႃႇၼႆၶႃႈ ယုမ်ႇဝႃႈ မႅၼ်ႇသီးတီး တေသိုဝ်ႉထႅင်ႈၵူၼ်းလဵၼ်ႈၵၼ်ၼႃႇ။ ဢူဝ်ႇၶေႇၶႃႈ ၼႆႉၵေႃႈပဵၼ်ၶၢဝ်ႇၼႂ်း ပိၵ်ႉသိၵ်ႉ ပရီးမီးယႃးလိၵ်ႉ တီႈမႃးဢုပ်ႇၵုမ်ပီႈၼွင်ႉၶဝ်ၶႃႈ။ ၵမ်းၼႆႉ သိုပ်ႇမႃးတူၺ်းၼွၵ်ႈဢိတ်းၼိုင်ႈၶႃႈ။ ပွၵ်ႉပႃႇၶႃႈ တီႈၵိုတ်းလိုဝ်ႈၵၼ်ၼႂ်းမိူင်းၼၼ်ႉၵႂႃႇ 2 ပီ ၵဵဝ်ႇၵပ်းလွင်ႈတၢင်းၽိတ်း တီႈၸႂ်ႉတိုဝ်းသၢၼ်ယႃႈမဝ်းၵမ် ၸိူင်ႉၶႃႈၼေႃႈ။ ၵေႃႈလိုၼ်းသုတ်း ပူၼ်ႉတၢင်းၽိတ်းယဝ်ႉသေ မႃးလဵၼ်ႈပၼ်ၸုမ်းမူဝ်ႇၼႃႇၵူဝ်ႇၶႃႈၼႃႇ၊ ပဵၼ်ၵူၼ်းလဵၼ်ႈၸုမ်းမူဝ်ႇၼႃႇၵူဝ်ႇၵေႃႉမႂ်ႇၶႃႈ။ လူႇၵႃႇ မူဝ်ႇတရိတ်ႉၶႃႈ ဢသၢၵ်ႈလႆႈ 40 ပီယဝ်ႉၶႃႈ၊ ၵူၼ်းလဵၼ်ႈၸုမ်းရီးယႄႇမႅတ်ႉတရိတ်ႉၼေႃႈ။ ၵေႃႈတေၶၢႆႉၵႂႃႇလဵၼ်ႈတီႈၸုမ်း AC မီႇလၢၼ်ႇ လူၺ်ႈလိၵ်ႈၶေႃႈမၢႆ 1 လေႃႈထႅင်ႈ 1 ပီ တေပဵၼ် 2 ပီၶႃႈ။ မႃးတူၺ်းၸုမ်းပၢႆးယၢၼ်ႇမိဝ်းၼိၵ်ႉၶႃႈ၊ မီးသႃႇၼေႇ လီႇရႃႇသႃႇၼေႇ ဢသၢၵ်ႈလႆႈ 28 ပီ 27 ပီၵူၺ်းၶႃႈ၊ ၵႂႃႇလဵၼ်ႈတီႈမိူင်းတူႇရၵီႇယဝ်ႉၼႆၶႃႈၼႃႇ၊ မီးၵႃႈတူဝ်သင်ၵေႃႈ ပိူင်မူတ်းလိၵ်ႈၶေႃႈမၢႆၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၵေႃႈ ပဵၼ်ၽူႈၵိုၵ်းပိုၼ်း ထေႃးမတ်ႉ မူႇလႃႇ ၼႆၵေႃႈ တေၶၢႆႉဢွၵ်ႇၸုမ်းပၢႆးယၢၼ်ႇမိဝ်းၼိၵ်ႉၵႂႃႇ ပေႃးၵႂႃႇသိုဝ်ႉၶၢႆၵူၼ်းလဵၼ်ႈ ပိုတ်ႇယဝ်ႉၶႃႈ။ ၵူၺ်းၵႃႈ ပေႃးပၢင်ၶႄႉၶဵင်ႇ ၾီႇၾႃႇ ဝိူဝ်ႇၶပ်ႉ ယဝ်ႉၵႂႃႇယဝ်ႉၶႃႈၼေႃႈ ၵေႃႈတေဢွၵ်ႇၸုမ်းၵႂႃႇၼႆၶႃႈၼႃႇ။ ဢူဝ်ႇၶေႇ ၼႆႉၵေႃႈပဵၼ်ၶၢဝ်ႇတင်းသဵင်ႈ တီႈမႃးဢပ်ႉတဵတ်ႉ လွင်ႈလၢတ်ႈၼႄပၼ်ပီႈၼွင်ႉၶဝ် ဝၼ်းမိူဝ်ႈၼႆႉၶႃႈ။ မီးတၢင်းဢၼ်ထုၵ်ႇၸိူင်ႉႁိုဝ်ၶႃႈၼေႃႈ ၶႂ်ႈႁူႉလွင်ႈၶၢဝ်ႇၸိူင်ႉၼႆ ထႅင်ႈၵေႃႈ ပၼ်တၢင်းထိုင်မႃး ၶွမ်ႇမႅၼ်ႉမႃးလႆႈၶႃႈ။ ပေႃးတႃႇၶမ်ႈၶိုၼ်း ဝၼ်းမိူဝ်ႈၼႆႉၶႃႈ ႁဝ်းထူပ်းၵၼ်ၵႃႈၼႆႉ သင်ၸိူဝ်ႉဝႃႈ လႆႈၸႂ်ၶႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး တူၺ်းၼႂ်း ယူႇထုပ်ႉ ယႃႇလိုမ်း ၼဵၵ်းသပ်ႉသၶရၢႆႉ ပၼ်ႁႅင်းၶဝ် ပႆႇတႆး ယႃႇၼမ်ၸႂ်ၵမ်းၶႃႈ။ မႂ်ႇသုင်ၶႃႈ။